မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႃႇလႅဝ်ႁဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၼင်ႇႁိုဝ်ၵူၼ်းမိူင်းတေဢမ်ႇယူႇလႆႈၼၼ်ႉ သိုၵ်းလေႃးလႄးၶိုင်ၵူႈလၢႆး။ သိုၵ်းလေႃးလႄး ဢၼ်ဢမ်ႇၸႂ်ႈတႆးသေ မႃးမီးဝႆႉၼႂ်းၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼၼ်ႉ တေဢၢၼ်းတဵၵ်းတဵင်ပေႉၵိၼ်ၵူၼ်းမိူင်း ၼင်ႇႁိုဝ်ပေႃးတေဢမ်ႇယူႇလႆႈၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ ပွင်ႇၶၢဝ်ႇမႃးဝႃႈ မိူဝ်ႈဝၼ်းထီႉ 20 လိူၼ်ဢေႃးၵၢတ်ႉ ပီ 2022 ယၢမ်းႁူဝ်ၶမ်ႈ 18 မူင်း 20 မိၼိတ်ႉ ၵူၼ်းသိုၵ်းၸုမ်းလေႃးလႄးၵေႃႉၼိုင်ႈ ဢၼ်ဢမ်ႇၸႂ်ႈတႆး ဢုပ်ႇလၢတ်ႈတီႈပီႈၼွင်ႉၶႄႇဝဵင်းမိူင်းၵိုင်ဝႃႈ ၽူႈယႂ်ႇၵူၼ်းလူင်ၼႂ်းၸုမ်းႁဝ်းလၢတ်ႈဝႃႈ ၼင်ႇႁိုဝ်ၵူၼ်းၶိူဝ်းတႆးၶဝ် ပေႃးတေဢမ်ႇယူႇလႆႈ ၼႂ်းၸႄႈဝဵင်းမိူင်းၵိုင်ၼႆႉ တေတဵၵ်းတဵင်ပေႉၵိၼ် တေတီႉၺွပ်းႁႂ်ႈပဵၼ်ၶီႈၶႃႈသေ ၸႂ်ႉၵူႈလၢႆး တေၵဵပ်းၶဝ်ႈၵဵပ်းငိုၼ်း ယႃႇသိုဝ်ႉၶၢႆတေႃႇၶဝ် ယႃႇပၼ်ၶဝ်ၵႃႉၶၢႆသင် တေဢဝ်ယႃႈမဝ်းၵမ်လဵင်ႉၶဝ် ႁႂ်ႈပေႃးၵွတ်းၽၢၼ် တေၵမ်းၵမ်းၵဵပ်းသိုၵ်း ၽူႈၸၢႆးၽူႈယိင်း ဢႃႇယု 18 ပီ တေႃႇထိုင် 45 ပီ တေလႆႈႁဵတ်းသိုၵ်းၵူႈၵေႃႉ။ ပေႃးၵူၼ်းသိုၵ်းလေႃးလႄး လႆႈလုၵ်ႈယိင်းသၢဝ်တႆး ပေႃးၼႆၸိုင် တေၵမ်ႉၸွႆႈၵႂႃႇ ဝႃႈၼႆ။ ယၢမ်းၽွင်းတေႃႈလဵဝ် ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း တီႈၼႂ်းဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင်ၵေႃႈ ထုၵ်ႇသိုၵ်းလေႃးလႄး ဢၼ်ၼုင်ႈၶူဝ်းသိုၵ်း SSPP ၼၼ်ႉ ဢထမ်ႇမ တဵၵ်းၵဵပ်းသိုၵ်းလႄႈ ၵဵပ်းငိုၼ်း ဢၢၼ်ႇႁူဝ်သိပ်းသႅၼ်ပျႃး မိူၼ်ၵၼ်။ ဢမ်ႇၵွမ်ႉၵႃး ၼႂ်းၸႄႈဝဵင်းမိူင်းၵိုင်ၵူၺ်း ထႅင်ႈလၢႆလၢႆပိုၼ်ႉတီႈ ၼႂ်းၸိုင်ႈတႆးပွတ်းႁွင်ႇ ႁူမ်ႈပႃးၸိုင်ႈတႆးပွတ်းၸၢၼ်းၵေႃႈ ယွၼ်ႉၸုမ်းသိုၵ်းလေႃးလႄး ဢၼ် SSPP ဢွၼ်ႁူဝ်ၼၼ်ႉ ဢထမ်ႇမ တဵၵ်းၵဵပ်းသိုၵ်း ၵဵပ်းၶဝ်ႈၵဵပ်းငိုၼ်းလႄႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇဝႆႉတႄႉတႄႉၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႃႇလႅဝ်ႁဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။